မႂ်ႇသုင် မႂ်ႇသုင်ၶႃႈ ပီႈၼွင်ႉၶဝ်။ ဢၼ်ႁဝ်းၶႃႈဝႃႈ သိုၵ်းၵမ်ႇၽႃႇပွၵ်ႈသၢမ်ၼႆႉ ၸွင်ႇတေၽႄႈမႃး ၸွင်ႇတေပဵၼ်မႃးတႄႉႁႃႉၼႆ ပေႃးႁဝ်းၶႃႈမႃးတူၺ်း ၵၢပ်ႈဝၢၼ်ႈပၢၼ်မိူင်း မိူဝ်ႈလဵဝ်ၼႆႉ မိူၼ်ၼင်ႇ သိုၵ်းၵမ်ႇၽႃႇပွၵ်ႈသၢမ်ၼႆႉ မႃးထိုင်ၵူႈဝၢၼ်ႈၵူႈမိူင်းၶႃႈၼေႃႈ။ ၽဵင်ႇလႄႈဝႃႈၼၼ်ၼႆ တီႈဢၼ်ၵူႈဝၢၼ်ႈၵူႈမိူင်း မီးလွင်ႈယၢပ်ႇၽိုတ်ႇ ၼမ်ႉမၼ်း ၼမ်ႉမၼ်းၶိူင်ႈလူတ်ႉၶိူင်ႈၵႃး ဢၼ်တႃႇတေတေႃႉသူင်ႇဢွၵ်ႇပၼ်ၵူႈမိူင်းမိူင်းၼၼ်ႉ မီးလွင်ႈယၢပ်ႇၽိုတ်ႇယဝ်ႉၶႃႈၼေႃႈ။ ဝၼ်းမိူဝ်ႈၼႆႉ ၶႃႈႁဝ်းႁၼ်မိူင်းတႆးၶႃႈၼေႃႈ။ ဝၼ်းမိူဝ်ႈၼၼ်ႉ ဝၼ်းမိူဝ်ႈၼႆႉ ၶႃႈလႆႈႁၼ်မိူင်းထႆးယဝ်ႉၶႃႈၼေႃႈ။ မိူင်းထႆးၵေႃႈ ပဵၼ်တီႈပဵၼ်တၢင်းၵေႃႈ ဢမ်ႇမီးၼမ်ႉမၼ်းယဝ်ႉၶႃႈၼေႃႈ။ ပၢမ်ႉၼမ်ႉမၼ်းၵေႃႈ မွင်သေႃႇႁေႃႇၶႃႈၼေႃႈ။ ယွၼ်ႉပိူဝ်ႈဝႃႈ ဢမ်ႇမီးၼမ်ႉမၼ်းၶဝ်ႈမႃးၼၼ်ႉၶႃႈၼႃႇၼႆ။ ဢဝ်ပဵၼ်ၸိူင်ႉၼႆၵႂႃႇၼႆ ၽွၼ်းယွၼ်ႈမၼ်းၼႆႉ တုမ်ႉတိူဝ်ႉၵူၼ်းတင်းၵမ်ႇၽႃႇ ဢၼ်လႆႈၸႂ်ႉတိုဝ်း လူတ်ႉၵႃး တႃႇတေၵႂႃႇမႃး ဢမ်ႇဝႃႈတႃႇတေတၢင်ႇၵုၼ်ႇ ၵႃႉတၢင်းၶၢႆ ဢမ်ႇဝႃႈၵၢၼ်ၵူႈလွင်ႈလွင်ႈၼႆႉ ပိူၼ်ႈၸႂ်ႉၼမ်ႉမၼ်း ၵမ်ႈပႃႈၼမ်ၶႃႈၼေႃႈ။ လူတ်ႉၾႆးၾႃႉ ဝႃႈၼၼ် ၵူၼ်းၸႂ်ႉမၼ်း ပေႃးႁူဝ်ပၢၵ်ႇၼႆႉ မီးပိူဝ်ႇသဵၼ်ႇဝႆႉၶႃႈၼေႃႈ။ ယွၼ်ႉၼႆလႄႈ ၸိူဝ်းဢၼ်ၸႂ်ႉလူတ်ႉၸႂ်ႉၵႃး တင်းမူတ်းတင်းသဵင်ႈၼႆႉ ၽွၼ်းယွၼ်ႈ သိုၵ်းၵမ်ႇၽႃႇပွၵ်ႈသၢမ်မႃးၼၼ်ႉ မၼ်းၶဝ်ႈႁွတ်ႈထိုင် ၵူၼ်းဝၢၼ်ႈၵူၼ်းမိူင်း ၵူႈတီႈၵူႈတၢင်းယဝ်ႉ ဝၼ်းမိူဝ်ႈၼႆႉၶႃႈၼေႃႈ။ ၵူၼ်းၸိူဝ်းဢၼ်ပဵၼ်ၽၢႆႇႁႅင်းၵၢၼ် ယၢၼ်မိူင်းသေတႃႉၼႆၵေႃႈ ဢၼ်လႆႈယူႇၸွမ်းပၢမ်ႉၼမ်ႉမၼ်းၵေႃႈ ပေႃးဝႃႈဢမ်ႇမီးၼမ်ႉမၼ်းတႃႇတေၶၢႆယဝ်ႉၼႆၵေႃႈ သမ်ႉတေတူၵ်းၵၢၼ်တူၵ်းငၢၼ်းၼၼ်ႉၶႃႈၼေႃႈ။ တေဢမ်ႇလႆႈၵၢၼ် ဢမ်ႇမီးၵၢၼ်ၵေႃႈ ယၢပ်ႇထႅင်ႈ။ ၵူၼ်းၸိူဝ်းဢၼ်လူဝ်ႇလႆႈတေႃႉသူင်ႇၶူဝ်းၶွင် ၶၢႆဢွၵ်ႇၼွၵ်ႈဝၢၼ်ႈၼွၵ်ႈမိူင်းၼၼ်ႉၵေႃႈ ပေႃးဢမ်ႇမီးၼမ်ႉမၼ်း လူတ်ႉၼမ်ႉမၼ်းၵႃးၵေႃႈ တႃႇတေတေႃႉသူင်ႇဢွၵ်ႇၵေႃႈ ယၢပ်ႇထႅင်ႈၼႆၶႃႈၼေႃႈ။ ၽွၼ်းယၢပ်ႇမၼ်းၼႆႉ ပေႃးဝႃႈ ယၢပ်ႇမႃးလူၺ်ႈလွင်ႈၼမ်ႉမၼ်းလူတ်ႉ ၼမ်ႉမၼ်းၵႃးၼႆႉ ပဵၼ်ဢၼ်တပ်ႉၼိုင်ႈၶႃႈၼေႃႈ ၼႂ်းၵမ်ႇၽႃႇႁဝ်းၼႆႉ။ ပေႃးဢမ်ႇမီးၼမ်ႉမၼ်း တႃႇတေၸႂ်ႉတိုဝ်း ၶဝ်ႈႁႃၵၼ်ၼႆႉ ယၢပ်ႇတႄႉတႄႉၶႃႈ။ ယၢပ်ႇတင်း ပေႃးယၢပ်ႇမႃးတင်းသထေးလၢဝ်းပၢၼ်းၶဝ်ၵေႃႈ ယၢပ်ႇပႃးၵူၼ်းဢၼ်တေႁဵတ်းၵၢၼ် ယၢပ်ႇပႃးၵူၼ်းဢၼ်ႁႃၵိၼ်လဵင်ႉတွင်ႉ။ ပေႃးမၼ်းယၢပ်ႇမႃးထီႉၼိုင်ႈၵေႃႈ တေယၢပ်ႇမႃးထီႉသွင်ထီႉသၢမ် တေႃႇထိုင်ထီႉ 10 ပုၼ်ႉၶႃႈၼေႃႈ။ မၼ်းတေပဵၼ်ၸိူင်ႉၼႆ လႆႈဝႃႈ ငဝ်ႈၶၢမ်ႇပိုၼ်ႉ ၵၢၼ်တူင်ႇဝူင်းၵူၼ်း တင်းမူတ်းတင်းသဵင်ႈၼႆႉ ၼမ်ႉမၼ်း ပဵၼ်ဢၼ်ၸႂ်ႉတိုဝ်း ၵူၼ်းတင်းလူၵ်ႈၵမ်ႇၽႃႇလႄႈၶႃႈၼေႃႈ။ ပေႃးပဵၼ်ၸိူင်ႉၼႆမႃးၼႆ မိူၼ်ၼင်ႇႁဝ်းႁႃး ထူပ်းၺႃးသိုၵ်းၵမ်ႇၽႃႇပွၵ်ႈသၢမ် ယွၼ်ႉပိူဝ်ႈၼမ်ႉမၼ်းလူတ်ႉၵႃးၼႆႉ ဢွၼ်တၢင်းယဝ်ႉၶႃႈၼေႃႈ။ ပေႃးမႃးဝူၼ်ႉတူၺ်း တီႈဢၼ်ပိူၼ်ႈတိုၵ်းၵၼ် ၼွၵ်ႈဝၢၼ်ႈၼွၵ်ႈမိူင်း ယူႇၶရဵၼ်း ရတ်ႉသျႃး တိုၵ်းၵၼ်မႃး ၶၢဝ်းတၢင်းဢမ်ႇႁူႉလၢႆပီၼၼ်ႉ ဢမ်ႇပႆႇတုမ်ႉယွၼ်ႈ ႁွတ်ႈထိုင်တင်းၵမ်ႇၽႃႇၶႃႈၼေႃႈ။ ပေႃးမႃးထတ်းသၢင်တူၺ်း လွင်ႈယၢပ်ႇၽိုတ်ႇ လွင်ႈၼမ်ႉမၼ်းၼႆႉ ၸွင်ႇၸႂ်ႈသိုၵ်းၵမ်ႇၽႃႇၶႃႈ ပီႈၼွင်ႉၶဝ် မိူၼ်ၼင်ႇသိုၵ်းၶႃႈၼႆႉ။